မႂ်ႇသုင်ၶႃႈ မိူဝ်ႈၼႆႉႁဝ်းတေမႃးသွၼ်ၸႂ်ႉ ဢၢႆႇၾူၼ်း ၼႆၶႃႈၼေႃႈ။ သင်ဝႃႈၵူႈပိူၼ်ႈမႃးလၵ်ႉၵႂႃႇ မိူၼ်ၸိူင်ႉႁဝ်းတိုၵ်ႉသၢင်ႈႁႅင်းမၼ်းဝႆႉယူႇ ၵူႈသေၵေႃႉၵေႃႈမႃးလၵ်ႉလဵၼ်ႈ လၵ်ႉထွတ်ႇဝႅတ်ႉမၼ်းၼႆ ႁႂ်ႈမၼ်းႁွင်ႉသဵင်လင်လင်ၼႆၶႃႈၼေႃႈ။ တေၵေႃႈပဵၼ်ဢႅပ်ႉတူဝ်ၼႆႉၼႆၶႃႈၼေႃႈ။ ႁဝ်းၵေႃႈလူတ်ႇ ပဵၼ်ဢႅပ်ႉတူဝ်ၼႆႉၼႆၶႃႈၼေႃႈ။ ဢႅပ်ႉဢၼ်သႃႇၾႃႇရီႇၼႆႉၶႃႈ ၸႂ်ႉလႆႈငၢႆႈငၢႆႈၶႃႈၼေႃႈ။ ၸႂ်ႉလႆႈၾရီးၶႃႈ ၸႂ်ႉလႆႈၵူႈလိူၼ်ၶႃႈ ဢမ်ႇမီးၵႃႈၸႂ်ႉၸၢႆႇသင်ၶႃႈၼေႃႈ။ လူတ်ႇလႆႈမႃး ၸႂ်ႉလႆႈၾရီးၾရီး တင်းဢၢႆႇၾူၼ်း လႄႈ ဢၢႆႇပႅတ်ႉၶႃႈၼေႃႈ။ လဵဝ်ႁဝ်းမႃးတူၺ်းၵၼ်ၶႃႈ။ ဢႅပ်ႉဢွၵ်ႇမႃး သင်ဝႃႈၽႂ်ၶႂ်ႈလူတ်ႇၼႆၵေႃႈ ၶႃႈတေၽၢၵ်ႇလိင်ႉမၼ်းဝႆႉတၢင်းတႂ်ႈၶလိပ်ႉၼႆႉၶႃႈၼႃႇ။ ႁဝ်းၵေႃႈၼဵၵ်းၶဝ်ႈမႃး ပေႃးလူတ်ႇဢွၵ်ႇယဝ်ႉၵေႃႈ ၼဵၵ်းၶဝ်ႈႁဵတ်းၼႆယဝ်ႉၵေႃႈ သၢင်ႈႁႅင်းမၼ်းၶႃႈၼေႃႈ။ ၼႆၶႃႈ ဢူဝ်ႈ ၼႆၶႃႈ ပေႃးသၢင်ႈႁႅင်းမၼ်းယဝ်ႉၵေႃႈ မၼ်းတေဢွၵ်ႇမႃးမိူၼ်ၼႆၶႃႈၼေႃႈ။ ႁဝ်းၵေႃႈ ႁဵတ်းၼႆဝႆႉၵေႃႈလႆႈ လပ်းၼႃႈႁဵတ်းၼႆဝႆႉၵေႃႈၼေႃႈ။ သင်ဝႃႈမီးၵူၼ်းသေၵေႃႉၵေႃႉမႃးလၵ်ႉယိပ်းလၵ်ႉထွတ်ႇသၢႆမၼ်း မၼ်းၵေႃႈမႃးလၵ်ႉၶွင်ႁဝ်းၼႆၶႃႈၼေႃႈ။ မၼ်းတေႁွင်ႉသဵင်လင်လင်ၼၼ်ႉၶႃႈၼေႃႈ။ ၼႆၶႃႈ မီးၸဝ်ႈၶွင်မၼ်းၵေႃႉလဵဝ်ၶႃႈၼေႃႈ ဢၼ်တေပိၵ်ႉလႆႈသဵင်မၼ်းၼႆႉ။ သင်ႁဝ်းပိၵ်ႉၼႆၵေႃႈ ႁဝ်းပိုတ်ႇသေမၼ်းၼႆၶႃႈၼေႃႈ။ လႄႈၵေႃႈ ႁဵတ်းၼႆၵေႃႈလႆႈယဝ်ႉၶႃႈၼေႃႈ။ ၼႆႉၵေႃႈငၢႆႈငၢႆႈၶႃႈ သွၼ်ၸႂ်ႉဢၢႆႇၾူၼ်းၼႆၶႃႈၼေႃႈ။ သင်ဝႃႈၽႂ်မီးလွင်ႈၶမ်ၸႂ် ဢမ်ႇပွင်ႇၸႂ်ၸိူင်ႉႁိုဝ် လွင်ႈဢၢႆႇၾူၼ်း ဢၢႆႇပႅတ်ႉၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ၵေႃႈမီးၵႃႈၼႆႉၶႃႈ မႂ်ႇသုင်ၶႃႈ။